လွင်ႈသိုၵ်းမၢၼ်ႈတဵၵ်းတဵင်ႁၢဝ်ႈႁႅင်းထႅင်ႈပိူင်ၼိုင်ႈၼႆႉ ပဵၼ်လွင်ႈလုၵ်ႈဢွၼ်ႇလႄႈၵူၼ်းၼုမ်ႇမိူင်းတႆး ၸုတ်ႈႁၢမ်းသုၼ်ႇလႆႈႁဵၼ်းလိၵ်ႈ ႁဵတ်းႁႂ်ႈပၢႆးပိင်ႇၺႃႇတူၵ်းတႅမ်ႇ။ ၵတ်ႉသင်ဝႃႈတေထၢင်ႇႁၢင်ႈလဵပ်ႈႁဵၼ်းလိၵ်ႈလၢႆးၸဝ်ႈၵဝ်ႇလႃႈ။ လုၵ်ႈဢွၼ်ႇၵမ်ႈၼမ် ဢမ်ႇလႆႈၶဝ်ႈႁူင်းႁဵၼ်း၊ ၵမ်ႈၽွင်ႈလႆႈၵႂႃႇႁဵၼ်းဢဝ်ၸွမ်းဝတ်ႉၸွမ်းၵျွင်းမုၼ်ၸဝ်ႈၵူၺ်း။ တႃႇသိုပ်ႇပိုၼ်ၽႄႈလိၵ်ႈလၢႆးၼၼ်ႉ လႆႈၸႂ်ယႂ်ႇၽူႈတူင်ႉတိုၼ်ႇ သႂ်ႇၸႂ်ယုၵ်ႉယွင်ႈပႂ်ႉပႃးၾိင်ႈငႄႈလိၵ်ႈလၢႆးၶဝ် ၸိူဝ်းပိုတ်ႇသွၼ်ၶၢဝ်းပွတ်း။ သင်ဝႃႈလုၵ်ႈဢွၼ်ႇႁဝ်းဢမ်ႇမေႃလိၵ်ႈလၢႆးၸိုင် မိူင်းတႆးမိူဝ်းၼႃႈသမ်ႉတေပဵၼ် ၸိူဝ်းသူႁဝ်းလႆႈၶၢမ်ႇလွင်ႈတဵၵ်းတဵင် ၵွပ်ႈသင်ယွၼ်ႉၽႂ်ယွၼ်ႉၸိူဝ်းလႂ် ဢမ်ႇတွပ်ႇၵေႃႈႁူႉ ယွၼ်ႉၶဵတ်ႇမိူင်းၸိူဝ်းၶဝ် ၵဝ်ယႃႇတေႃႇႁၢမ်ႈ ထုၵ်ႇယူႇႁႃတေလိူၵ်ႈၶဝ်ႈမႃးႁဵတ်းၶုၼ် ၸင်ႇသုမ်းပုၼ်ႈတေမီးတႃႇလုၵ်ႈလၢၼ် ယူႇယူႇတေဢဝ်ၽူႈၶဵၼ်မႃးဢွၼ်ႁူဝ် ၵိုင်ႇငၢမ်ႇလီယဝ်ႉႁႃႉ။ တေဝႃႈမၼ်းပဵၼ်တွၼ်ႈတႃႇလွင်ႈၵူၼ်းလူင်သေ ဢမ်ႇၵဵဝ်ႇလူၺ်ႈသင်လုၵ်ႈလၢၼ်တႆးၸိူဝ်းတေ မႃးတင်ႈပုၼ်ႈတႅၼ်းႁဝ်း ၸွင်ႇယၢမ်ႈဝူၼ်ႉထိုင်ႁႃႉ။ ၸွင်ႇၶဝ်တေလႆႈႁဵၼ်းသုင်လႆႈၸိူင်ႉၼင်ႇပိူၼ်ႈ၊ ၸွင်ႇၶဝ်တေလႆႈပဵၼ်ၵူၼ်းၶိုၼ်ႈယႂ်ႇမိူၼ်ပိူၼ်ႈ၊ ၸွင်ႇၶဝ်တေလႆႈႁဵတ်းၵၢၼ်ဝၢၼ်ႈမိူင်းၸဝ်ႈၵဝ်ႇ၊ ၸွင်ႇၶဝ်တေလႆႈပဵၼ်ၽူႈႁတ်းႁၢၼ်ၵတ်ႉၶႅၼ်ႇ။ သင်ဝႃႈသူတင်းႁဝ်း တူၵ်းလွပ်ႈလိင်းလႅၼ် ၵူၼ်းၸႂ်ႁၢႆးၸိူင်ႉၼင်ႇၶဝ် တေဝႃႈမၼ်းပဵၼ်တွၼ်ႈတႃႇလွင်ႈၵူၼ်းလူင်သေ ဢမ်ႇၵဵဝ်ႇလူၺ်ႈသင်လုၵ်ႈလၢၼ်တႆးၸိူဝ်းတေ မႃးတင်ႈပုၼ်ႈတႅၼ်းၶိုၼ်း ၸွင်ႇယၢမ်ႈဝူၼ်ႉထိုင်ႁႃႉ။ ၸွင်ႇလုၵ်ႈတေလႆႈႁဵၼ်းသုင်လႆႈၸိူင်ႉၼင်ႇပိူၼ်ႈ၊ ၸွင်ႇလုၵ်ႈတေလႆႈပဵၼ်ၵူၼ်းၶိုၼ်ႈယႂ်ႇမိူၼ်ၶဝ်၊ ၸွင်ႇလုၵ်ႈတေလႆႈႁဵတ်းၵၢၼ်ဝၢၼ်ႈမိူင်းၸဝ်ႈၵဝ်ႇ၊ ၸွင်ႇလုၵ်ႈတေလႆႈပဵၼ် ၽူႈႁတ်းႁၢၼ်ၵတ်ႉၶႅၼ်ႇ။ သင်ဝႃႈပေႃးၵမ်ႈႁႅင်း တူၵ်းလွပ်ႈလိင်းလႅၼ် ၵူၼ်းၸႂ်ႁၢႆးၸိူင်ႉၼင်ႇၶဝ် ၸွင်ႇလုၵ်ႈတေလႆႈႁဵၼ်းသုင်လႆႈၸိူင်ႉၼင်ႇပိူၼ်ႈ၊ ၸွင်ႇလုၵ်ႈတေ